မႂ်ႇသုင်ထိုင် ပီႈၼွင်ႉၽူႈႁပ်ႉထွမ်ႇငိၼ်းသဵင်ၶၢဝ်ႇၶဝ် တင်းမူတ်းတင်းသဵင်ႈယူႇၶႃႈ။ ဝၼ်းမိူဝ်ႈၼႆႉ တူၵ်းမႅၼ်ႈယူႇၼႂ်းဝၼ်းထီႉ 6 လိူၼ်ထူၼ်ႈ 8 ပီ 2026 ၼႆလႄႈ ၶႃႈလႆႈယိပ်းဢဝ်တင်းသၢမ်ႁူဝ်ၶေႃႈၶၢဝ်ႇ ၼႂ်းမိူင်းလႄႈ တၢင်းမိူင်းၶႄႇသေ တေမႃးတၢင်ႇထိုင်ၼႄ ပီႈၼွင်ႉၽူႈပၼ်ႁႅင်းႁဝ်းၶဝ်ၵႂႃႇယူႇၶႃႈဢေႃႈ။ ႁူဝ်ၶေႃႈၶၢဝ်ႇထီႉၼိုင်ႈ မိူင်းၶႄႇၽုၵ်ႇၶဝ်ႈၼိူဝ်ၵၢင်ႁၢဝ် သွင်ပွၵ်ႈထတ်းၵၼ် ႁဵတ်းဢွင်ႇမၢၼ်လႆႈပဵၼ်ပွၵ်ႈဢွၼ်တၢင်းသုတ်းၼႂ်းလူၵ်ႈ ဝႃႈၼႆ။ ႁူဝ်ၶေႃႈၶၢဝ်ႇထီႉသွင် မီးၵူၼ်းႁဵတ်းလိၵ်ႈၵိပ်းၶွၼ်ႇပွမ်လႄႈ ယႃႉၸိုဝ်ႈသဵင် မုၵ်ႉၸုမ်း RCSS/SSA။ ႁူဝ်ၶေႃႈၶၢဝ်ႇထီႉသၢမ် သိုၵ်းမၢၼ်ႈ ၶဝ်ႈတီႉၵူၼ်းမိူင်းဝဵင်းဝၢၼ်ႈငႂ် ဢဝ်ၵႂႃႇႁဵတ်းႁူဝ်ႉႁႄႉတၢႆတၢင်ၶဝ် ၼႆၶႃႈဢေႃႈ။ ဢွၼ်တၢင်းသုတ်းၼႆႉ ႁဝ်းၶႃႈဢွၼ်ၵၼ်ၵႂႃႇႁပ်ႉထွမ်ႇငိၼ်းတူၺ်း ႁူဝ်ၶေႃႈၶၢဝ်ႇထီႉၼိုင်ႈ တႅမ်ႈတၢင်ႇဝႆႉဝႃႈ မိူင်းၶႄႇၽုၵ်ႇၶဝ်ႈၼိူဝ်ၵၢင်ႁၢဝ် သွင်ပွၵ်ႈထတ်းၵၼ် ႁဵတ်းဢွင်ႇမၢၼ်လႆႈပဵၼ်ပွၵ်ႈဢွၼ်တၢင်းသုတ်းၼႂ်းလူၵ်ႈ ၼႆၸွမ်းၵၼ်ၶႃႈ။ လွင်ႈတၢင်းဢၼ်ၼႆႉ လုၵ်ႈႁိူဝ်းယၢၼ် သိူၼ်ႇၸူဝ်ႇ 23 ဢွၼ်ႁူဝ်ၼမ်းၼႃႈသေ ပႃးဢဝ်ၸိူဝ်ႉၶဝ်ႈလႆႈၶိုၼ်ႈၵႂႃႇၽုၵ်ႇသွမ်ႈၼိူဝ်ၵၢင်ႁၢဝ် မိူဝ်ႈလိူၼ်မေႇပူၼ်ႉမႃး ဝၢႆးသေၸႂ်ႉၶၢဝ်းယၢမ်းၽုၵ်ႇသွမ်ႈ ၶၢဝ်းတၢင်း 2 လိူၼ်ပၢႆ ၵမ်းလိုၼ်းသုတ်း ၸုမ်းၶဝ်ႁဵတ်းဢွင်ႇမၢၼ်လႆႈၼႆ ၵူၼ်းတင်းၼမ် တေထၢင်ႇထိမ်ဝႃႈ ၽုၵ်ႇၶဝ်ႈၵူၺ်း လွင်ႈယႂ်ႇသင်ၵူၺ်းၵႃႈ ၵၢၼ်ၽုၵ်ႇၶဝ်ႈလႆႈၼိူဝ်ၵၢင်ႁၢဝ် ဢမ်ႇၸႂ်ႈယွၼ်ႉတၢင်းၵိၼ်မဵဝ်းလဵဝ် ၵူၺ်းပဵၼ်ၵၢၼ်ၸၢမ်းတူၺ်းဝႃႈ ၵူၼ်းၸွင်ႇတေၸႂ်ႉၸၢတ်ႈပၢၼ်ၼိူဝ်ၵၢင်ႁၢဝ်လႆႈ ဝႃႈၼႆ။ ၼႂ်းၶၢဝ်းတၢင်းၼႃႈ သင်ဝႃႈလူဝ်ႇဢွၵ်ႇၶၢဝ်းတၢင်းလၢႆလၢႆပီၸိုင် ၵၢၼ်တေႃႉတၢင်ႇ တၢင်းၵိၼ်ၼႂ်းလုမ်ႈၾႃႉၶိုၼ်ႈၵႂႃႇ ၸၢင်ႈပဵၼ်လွင်ႈဢမ်ႇသၢင်ႈထုၵ်ႇ။ ယွၼ်ႉၼၼ်လႄႈ သင်ဝႃႈၽုၵ်ႇၶဝ်ႈတၢင်းၵိၼ်ၼိူဝ်ၵၢင်ႁၢဝ်လႆႈၸိုင် ၵၢၼ်ၶူၼ်ႉၶႂႃႉယူႇၼွၵ်ႈလုမ်ႈၾႃႉ တႃႇၶၢဝ်းယၢဝ်းၵေႃႈ ၸၢင်ႈပဵၼ်မႃးလႆႈ။ ၵူၺ်းၵႃႈ ၵၢၼ်ၽုၵ်ႇသွမ်ႈၶဝ်ႈၼိူဝ်ၵၢင်ႁၢဝ် ဢမ်ႇၸႂ်ႈလွင်ႈငၢႆႈ ယွၼ်ႉဝႃႈႁၢၵ်ႈတူၼ်ႈၶဝ်ႈ ဢၼ်ဢမ်ႇမီးၼမ်ႉၼၵ်းၼၼ်ႉ ဢမ်ႇႁူႉဝႃႈတေယႂ်ႇၵႂႃႇတၢင်းလႂ် ယွၼ်ႉဢမ်ႇမီးႁႅင်းၸၼ် ဢၼ်တေၸီႉၼႄတၢင်းမၼ်း ၼမ်ႉၵေႃႈဢမ်ႇလႆလူင်းလိၼ်လႆႈသေ လႆပဵၼ်ယွတ်ႇပဵၼ်ယွတ်ႇၵူၺ်း။ ၵွပ်ႈၼၼ် ၽူႈၶူၼ်ႉၶႂႃႉႁွင်ႈပၢႆးသၢႆၶဝ် တေလႆႈၶူင်သၢင်ႈလွၵ်းလၢႆးဢၼ်ၶိုၵ်ႉတွၼ်း တႃႇၵုမ်းထိင်းလွင်ႈပၼ်ၼမ်ႉလႄႈ လွင်ႈယိုၵ်းယမ်လိၼ် တႃႇတူၼ်ႈၶဝ်ႈတႄႉတႄႉဝႃႈဝႃႈၼႆယဝ်ႉ။ မိူင်းၶႄႇၼႆႉ ဢမ်ႇၸႂ်ႈဝႃႈတိုၵ်ႉတေၸၢမ်းတူၺ်းလွင်ႈၽုၵ်ႇၶဝ်ႈၼႆႉ ပွၵ်ႈဢွၼ်တၢင်းသုတ်း မိူဝ်ႈပူၼ်ႉမႃးပီ 2022 ၼၼ်ႉၵေႃႈ ၶဝ်ယၢမ်ႈၸၢမ်းၽုၵ်ႇသွမ်ႈၶဝ်ႈၼိူဝ်ၵၢင်ႁၢဝ်မႃးယဝ်ႉ။ လုၵ်ႉတီႈၶဝ်ႈ 6 မဵတ်ႉသေ ၽုၵ်ႇသွမ်ႈ ၽႄၸိူဝ်ႉၽၼ်းမႃးၶိုၼ်းလႆႈ 59 မဵတ်ႉ တႃႇတေဢဝ်မႃးၽႄၸိူဝ်ႉၽၼ်းၼႂ်းလုမ်ႈၾႃႉၶိုၼ်းၼႆယဝ်ႉ။ လိူဝ်သေၼၼ်ႉ ၽုၵ်ႇၶဝ်ႈယဝ်ႉ ၸုမ်းႁိူဝ်းမိၼ်ၼိူဝ်ၵၢင်ႁၢဝ်ၶဝ် ယင်းတိုၵ်ႉလဵပ်ႈႁဵၼ်းထႅင်ႈလၢႆလၢႆၾၢႆႇ မိူၼ်ၼင်ႇ လဵပ်ႈႁဵၼ်းလွင်ႈလိူတ်ႈလႆၼႂ်းတူဝ်ၵူၼ်းႁဝ်း၊ လွင်ႈတုမ်ႉယွၼ်ႈသၢႆလႅင်းၼိူဝ်ၵၢင်ႁၢဝ်၊ လွင်ႈၵူတ်ႇထတ်းသၢႆတႃ၊ လွင်ႈၵူတ်ႇထတ်းႁူဝ်ၸႂ်လႄႈ လွင်ႈဢွၵ်ႇဢဵၼ်ႁႅင်းၵူႈဝၼ်း တႃႇၵုမ်းထိင်းဝႆႉၼမ်ႉၼၵ်းတူဝ်ၶိင်း ႁႂ်ႈပုင်ႇမၢၼ်ႇၼၼ်ႉၼႆယဝ်ႉ။ လိူဝ်သေၼႆႉၵေႃႈ တိုၵ်ႉလဵပ်ႈႁဵၼ်းပႃး တႃႇႁပ်ႉမိုဝ်း မိူဝ်ႈၽွင်းပဵၼ်မႃးၽေးၵိုင်ႉၵၢင်ႉၼိူဝ်ၵၢင်ႁၢဝ်ၼၼ်ႉၼႆ။ ပိၵ်ႉသမ်ႉဝႃႈ မိူဝ်ႈလဵဝ်ၼႆႉ တိုၵ်ႉပဵၼ်တူၼ်ႈၶဝ်ႈဢွၼ်ႇလၢႆတူၼ်ႈၵူၺ်းသေတႃႉ မိူဝ်းၼႃႈမႃး လွင်ႈဢွင်ႇမၢၼ်ၼႆႉ ၸၢင်ႈပဵၼ်ၶၵ်ႉတွၼ်ႈ ဢၼ်တၢင်းသုတ်း ဢၼ်တေပဵၼ်မႃး သုၼ်ႇၽုၵ်ႇသွမ်ႈၼိူဝ်ၵၢင်ႁၢဝ် ဢၼ်တေလႆႈႁဵတ်းဢွၵ်ႇတၢင်းၵိၼ်ပၼ်ၵူၼ်းဢၼ်ၵႂႃႇလႄႇ ၼိူဝ်လိူၼ်ၼိူဝ်လၢဝ်ၸိူဝ်းၼၼ်ႉၵေႃႈ ၸၢင်ႈပဵၼ်လႆႈၼႆၶႃႈဢေႃႈ။ မိူဝ်ႈလဵဝ်ၼႆႉၵေႃႈ ပိူၼ်ႈတေၶေႉၵၼ်ၶိုၼ်ႈၼိူဝ်ၵၢင်ႁၢဝ် တီႈတီႈၶႃႈၼေႃႈ။ တႆးႁဝ်းၶႃႈသမ်ႉ ဢွၼ်ၵၼ်တဵၵ်းၵၼ်ၸူမ်လိၼ်ၵူၺ်းၼႆၶႃႈ။ ပေႃးၶႃႈမႃးတူၺ်း မိူင်းယႂ်ႇမိူင်းလူင်ၶဝ် ဢမ်ႇဝႃႈတေပဵၼ်မိူင်းလႂ်ၵေႃႈ ပိူၼ်ႈဝူၼ်ႉတေၵႂႃႇၼိူဝ်ၵၢင်ႁၢဝ် ၵႂႃႇၼွၵ်ႈလူၵ်ႈၵၼ် ၼႆၸိူဝ်းၼႆႉၶႃႈၼေႃႈ။ သိုပ်ႇသေၼႆႉ ႁဝ်းၶႃႈဢွၼ်ၵၼ်ၵႂႃႇထွမ်ႇတူၺ်း ႁူဝ်ၶေႃႈၶၢဝ်ႇထီႉသွင် တႅမ်ႈတၢင်ႇဝႆႉဝႃႈ မီးၵူၼ်းႁဵတ်းလိၵ်ႈၵဵပ်းၶွၼ်ႇပွမ်လႄႈ ယႃႉၸိုဝ်ႈသဵင်မုၵ်ႉၸုမ်း RCSS/SSA ၼႆၸွမ်းၵၼ်ၶႃႈ။ ပူၼ်ႉမႃးမိူဝ်ႈလိူၼ်ၸုၼ်ႇလႄႈ ၼႂ်းဝူင်ႈဝၢင်းၼႆႉ မီးၽိုၼ်လိၵ်ႈၵဵပ်းၶွၼ်ႇပွမ်ၽၢႆႇမၢၼ်ႈ ဢၼ်ႁဵတ်းဢွၵ်ႇမႃး မီးၵိုၵ်းၸိုဝ်ႈၸုမ်းလႄႈၸုမ်း ဢၼ်တတ်းဢဝ်မႃးၼႂ်းလိၵ်ႈပိုၼ်ၽၢဝ်ႇၵဝ်ႇလႄႈ ႁဵတ်းၸုမ်းပွမ်မႂ်ႇ မုၵ်ႉၸုမ်းၶွင်ႇသီႇၶိုၼ်းၸိုင်ႈတႆးၼၼ်ႉ မၢၵ်ႇမိုဝ်းဝႆႉၼိူဝ်ဢွၼ်ႊလၢႆႊသေ ႁဵတ်းႁႂ်ႈၵူၼ်းမိူင်းၼႂ်းပိုၼ်ႉတီႈ ႁၼ်ၽိတ်းၼိူဝ်မုၵ်ႉၸုမ်း RCSS/SSA ၼႆယဝ်ႉ။ ၼႂ်းၽိုၼ်လိၵ်ႈၼၼ်ႉ တႅမ်ႈထိုင်ၽူႈမီးပုၼ်ႈၽွၼ်း ယေးငိုၼ်းဢမ်ႇႁူႉတီႈၼၼ်ႉဝႃႈ တွၼ်ႈတႃႇလွင်ႈႁူမ်ႇလူမ်ႈ ငဝ်းလၢႆးၶိုၵ်ႉၶၵ်ႉၼႂ်းၵၢၼ်သိုၵ်း တေလႆႈသၢင်ႈၶွၼ်ႇငိုၼ်းတႃႇ 2 လၢၼ်ႉပျႃး တႃႇသိုဝ်ႉၸရိၵ်ႈ ၶဝ်ႈၼမ်ႉတၢင်းၵိၼ် ယႃႈယႃပၼ်ၵူၼ်းသိုၵ်း ၸိူဝ်းယူႇၼႃႈသိုၵ်း။ ပေႃးလႆႈႁပ်ႉၽိုၼ်လိၵ်ႈၼႆႉယဝ်ႉ တေလႆႈသၢင်ႈၶွၼ်ႇၵမ်းလဵဝ် ႁႂ်ႈယဝ်ႉတူဝ်ႈ ဝႃႈၼႆ။ သမ်ႉပၢႆဢဝ်ၸုမ်းပွမ်တွၵ်ႇသႂ်ႇထႅင်ႈသေ ယင်းပၢႆသႂ်ႇပၼ်ပႃးၸိုဝ်ႈထႅင်ႈ ၸၢႆးၼေႃႇမိူင်း ၸၼ်ႉၸွမ်သိုၵ်း ပဵၼ်ႁူဝ်ပဝ်ႈလူင် RCSS/SSA ထႅင်ႈၼႆယူႇယဝ်ႉ။ ၼႂ်းၽိုၼ်လိၵ်ႈထႅင်ႈဢၼ်ၼိုင်ႈသမ်ႉ တုၵ်းယွၼ်းႁႂ်ႈၵူၼ်းမိူင်းၸွႆႈထႅမ်ငိုၼ်း တွၼ်ႈတႃႇဢဝ်ၸႂ်ႉတိုဝ်းၵႂႃႇ မိူၼ်ၼင်ႇ ၵၢၼ်ပူၵ်းပွင် ၵၢၼ်ပၢႆးပိၺ်ႇၺႃႇ ၵၢၼ်ပၢႆးယူႇလီ ၵၢၼ်တူင်ႇဝူင်းၵူၼ်း ၸိူဝ်းၼႆႉ။ သမ်ႉပၢႆသႂ်ႇပႃးထႅင်ႈ တီႈတိတ်းတေႃႇၵပ်းသိုပ်ႇ ၽူႈတၢင်လၢတ်ႈ RCSS မိူဝ်ႈပူၼ်ႉမႃး ၸဝ်ႈသိုၵ်းလူင်ၸၢႆးလႃႉလႄႈ ၸဝ်ႈသိုၵ်းၸၢႆးမိူင်း ၼႆထႅင်ႈယူႇယဝ်ႉ။ ၼႂ်းၽိုၼ်လိၵ်ႈၼႆႉ ထတ်းႁၼ်ဝႃႈ မီးလၢႆးမိုဝ်းပွမ် ၸွမ်သိုၵ်းလူင် ၸဝ်ႈယွတ်ႈသိုၵ်း ၽွၼ်းၸႂ်ႉတိုဝ်းဢမ်ႇမိူၼ်ၵၼ် တင်ႈၸႂ်ႁဵတ်းၶိုၼ်ႈမႃး တႃႇႁႂ်ႈၵူၼ်းမိူင်းႁၼ်ၽိတ်းၼိူဝ် မုၵ်ႉၸုမ်း RCSS/SSA မိူၼ်ၵၼ်ၵူၺ်း။ ၵဵဝ်ႇလူၺ်ႈလွင်ႈၼႆႉသေ တိုၼ်းဢမ်ႇၸႂ်ႈၶွင်မုၵ်ႉၸုမ်း RCSS တႄႉလႄႈ ၸိူဝ်းဢၢင်ႈၸိုဝ်ႈသဵင်ပွမ်ပဵၼ်မုၵ်ႉၸုမ်း RCSS ၵဵပ်းၶွၼ်ႇၵူၼ်းမိူင်း ႁႃယွၵ်ႇလႅၼ်ၵိၼ်ငိုၼ်း ၼိူဝ်ၵူၼ်းမိူင်းတႆးၼၼ်ႉ သင်ထတ်းႁူႉႁၼ်ၵေႃႉမၼ်းမႃး တေဢဝ်တၢင်းၽိတ်း ဢယေးၼၵ်းၼႃဝႆႉယူႇၼႆၶႃႈဢေႃႈ။ မိူဝ်ႈလဵဝ်ၼႆႉၵေႃႈ ၶွင်ႇသီႇဢဝ်ၶိုၼ်းၸိုင်ႈတႆး RCSS/SSA ၼႆႉၵေႃႈ ပူၵ်းပွင်ပၼ် ပေႃႈမႄႈၵူၼ်းမိူင်း ဢမ်ႇဝႃႈတေပဵၼ်ၵၢၼ်ပၢႆးပိင်ႇၺႃႇၼႆ လွင်ႈသဵၼ်ႈတႃႈသၢႆတၢင်း လွင်ႈၸွႆႈထႅမ်ၵူၼ်းမိူင်း ၸိူဝ်းၼႆႉၼႆၶႃႈၼေႃႈ။ ၵူၺ်းၵႃႈဝႃႈ မီးမၢင်ၵေႃႉမၢင်ၸုမ်း ဢမ်ႇထုၵ်ႇမႅၼ်ႈၸႂ် ဢမ်ႇၵဵဝ်ႇႁူၵဵဝ်ႇတႃလႄႈ ၸင်ႇလႆႈပွမ်ပဵၼ်ၶိုၼ်ႈမႃး ၸိူဝ်းၼႆႉၵေႃႈ ၸၢင်ႈပဵၼ်လႆႈၶႃႈၼေႃႈ။ ဢမ်ႇၼၼ်ၵေႃႈ မီးၵူၼ်းၶႂ်ႈၵိၼ် ၼႂ်းၵႄႈၵၢင်မၼ်းလႄႈ ၸင်ႇႁဵတ်းဢွၵ်ႇမႃး လီၵဵပ်းၶွၼ်ႇပွမ် ၸိူဝ်းၼႆႉၵေႃႈ ၸၢင်ႈပဵၼ်လႆႈၼႆၶႃႈ။ ထၢင်ႇၸိူဝ်ႉဝႃႈ ပီႈၼွင်ႉၵူၼ်းမိူင်းႁဝ်းၶႃႈ လႆႈႁပ်ႉၽိုၼ်လိၵ်ႈပွမ် ၸိူဝ်းၼႆႉ ပေႃးၼႆၸိုင် ထုၵ်ႇလီတၢင်ႇထၢမ်တီႈငဝ်ႈၸိုင်ႈၼၼ်ႉ လီတီႈသုတ်းယဝ်ႉၼႆၶႃႈၼေႃႈ။ သိုပ်ႇသေၼႆႉယဝ်ႉ ႁဝ်းၶႃႈဢွၼ်ၵၼ်ၵႂႃႇထွမ်ႇတူၺ်း ႁူဝ်ၶေႃႈၶၢဝ်ႇထီႉသၢမ် တႅမ်ႈတၢင်ႇဝႆႉဝႃႈ သိုၵ်းမၢၼ်ႈၶဝ်ႈတီႉၵူၼ်းမိူင်းဝဵင်းဝၢၼ်ႈငႂ် ဢဝ်ၵႂႃႇႁဵတ်းႁူဝ်ႉႁႄႉတၢႆတၢင်ၶဝ်ၼႆ ၸွမ်းၵၼ်ၶႃႈ။ တႄႇႁၢင်လိူၼ်ၸူႇလၢႆႇၼႆႉမႃး သိုၵ်းမၢၼ်ႈထႅမ်ႁႅင်းသိုၵ်းၶဝ်ႈၼႂ်းထုင်ႉဝဵင်းဝၢၼ်ႈငႂ် ယွႃႇငၢၼ်း ၸိုင်ႈတႆးပွတ်းၸၢၼ်း တီႉဢဝ်ၵူၼ်းဝၢၼ်ႈၵႂႃႇၸွမ်းသၢႆသိုၵ်းၶဝ် ႁဵတ်းႁူဝ်ႉႁႄႉတၢႆတၢင်ၶဝ် ၼႂ်းပၢင်တိုၵ်းၵၼ်တင်း တပ်ႉသိုၵ်းပူတ်းပွႆႇၵူၼ်းမိူင်းထၼု DPLA ယူႇ။ မိူဝ်ႈၼႂ်းဝၼ်းထီႉ 4 8 လိူၼ် 2026 သိုၵ်းမၢၼ်ႈထႅမ်ႁႅင်းသိုၵ်းၶဝ်ႈဝၢၼ်ႈ မျႃႉၸေႇတီႇ ဢၼ်မီးၽၢႆႇႁွင်ႇဝဵင်းယွႃႇငၢၼ်းသေ ၵူတ်ႇထတ်းထႄႇထၢမ်ၵူၼ်းဝၢၼ်ႈ တႂ်ႈတႂ်ႈၼိူဝ်ၼိူဝ်ယဝ်ႉ ၵူတ်ႇထတ်းပႃးမိုဝ်းထိုဝ်ၽူင်းၵူၼ်းဝၢၼ်ႈ ၼႄဝႃႈ ၵူၼ်းဝၢၼ်ႈၵဵဝ်ႇၶွင်ႈၵၼ်တင်း ၸုမ်းသိုၵ်းၵႅတ်ႇၶႄၵူၼ်းမိူင်း ထၼု PDF ၼႆသေ တီႉၺွပ်းၵူၼ်းဝၢၼ်ႈၵႂႃႇၸဵတ်းၵေႃႉ ယိုတ်းဢဝ်ပႃးမိုဝ်းထိုဝ်လႄႈ ငိုၼ်းတွင်းလႄႈ ၶူဝ်းၶွင်ဢၼ်မီးၵႃႈၶၼ်ၶွင်ၵူၼ်းဝၢၼ်ႈၵႂႃႇပႃးဝႃႈၼႆ။ ၼၢင်းယိင်းၵူၼ်းပိုၼ်ႉတီႈၵေႃႉၼိုင်ႈလၢတ်ႈဝႃႈ ဢမ်ႇၸႂ်ႈဝႃႈၵူၼ်းဝၢၼ်ႈမျႃႉၸေႇတီႇၵူၺ်း မိူၼ်ၼင်ႇဝၢၼ်ႈသိၼ်သႃႇပျႃး ၵျွၵ်ႉၺႅတ်ႉ ၸိူဝ်းၼႆႉ တီႉၵႂႃႇၼမ်ၼႃႇ ၶဝ်ႁၼ်ၽႂ်ၵေႃႈတီႉၵႂႃႇၸိူင်ႉၼၼ်ယဝ်ႉ ၶဝ်ၵေႃႈဢမ်ႇပၼ်ဢွၵ်ႇ။ မိူဝ်ႈလဵဝ်ၼႆႉ ၶဝ်ဢဝ်ႁႅင်းသိုၵ်းမႃးယူႇၸွမ်းဝၢၼ်ႈၸိူဝ်းၼၼ်ႉလႄႈ ၵူၼ်းဝၢၼ်ႈပေႃးဢမ်ႇႁတ်းဢွၵ်ႇၵႂႃႇတၢင်းလႂ်။ ယၢမ်းလဵဝ်ၼႆႉ တပ်ႉသိုၵ်းမၢၼ်ႈၶဝ် ပၵ်းတပ်ႉဝႆႉၼႂ်းဝၢၼ်ႈမျႃႉၸေႇတီႇသေ ပႂ်ႉၵူတ်ႇထတ်းၵူၼ်းဝၢၼ်ႈ ဢၼ်ၶဝ်ထၢင်ႇထိူမ် လိူဝ်ၼၼ်ႉၵေႃႈ ၶဵင်ႈၶႅင်ၵၢၼ်သိုၵ်းတေႃႇၵၼ်ဝႆႉတင်းၸုမ်းလုၵ်ႉၽိုၼ်ႉလႄႈ ႁဵတ်းႁႂ်ႈၵူၼ်းမိူင်းဢမ်ႇႁတ်းၵႂႃႇမႃးလူတ်ႉလႅဝ်း တႃႇတေၵႂႃႇႁႆႈၵႂႃႇသူၼ်ၵူၺ်းၵေႃႈ ပဵၼ်ဢၼ်မႆႈၸႂ်ၼႆယဝ်ႉ။ ၵူၼ်းၸၢႆးပိုၼ်ႉတီႈၵေႃႉၼိုင်ႈလၢတ်ႈထႅင်ႈဝႃႈ မိူဝ်ႈလဵဝ်ၼႆႉ ပေႃးသိုၵ်းမၢၼ်ႈၶဝ်ႁွင်ႉၵူၼ်းဝၢၼ်ႈၼႆႉ ၼိုင်ႈဝၢၼ်ႈၼိုင်ႈဝၢၼ်ႈ ဢမ်ႇမိူၼ်ၵၼ်။ ဢၼ်ၶႃႈႁူႉတႄႉ မီး 10 ၵေႃႉ တီႉယဝ်ႉသူင်ႇၼႃႈသိုၵ်းၵမ်းသိုဝ်ႈ။ ပေႃးသိုၵ်းမၢၼ်ႈၶဝ်ႈၼႂ်းဝၢၼ်ႈၼိုင်ႈပွၵ်ႈၼႆႉ ဢဵၼ်ႁႅင်းပၢၵ်ႇပၢႆၼႆဢေႃႈ ဝႃႈၼႆ။ ၵဵဝ်ႇၵပ်းလူၺ်ႈလွင်ႈၼႆႉ ၽူႈၶၢၼ်ပၢၵ်ႇတပ်ႉသိုၵ်းၵႅတ်ႇၶႄၸိူဝ်ႉၸၢတ်ႈထၼု DPLA လၢတ်ႈတီႈ ၽူႈသိုဝ်ႇၶၢဝ်ႇၶဝ်ဝႃႈ မိူဝ်ႈလဵဝ် ဢဵၼ်ႁႅင်းသိုၵ်းမၢၼ်ႈ ဢၼ်ၶဝ်ႈမႃးၼႂ်းထုင်ႉဝၢၼ်ႈငႂ်ၼႆႉ တေမီးမွၵ်ႈ 1500 မႃးတူင်ႉၼိုင်ဝႆႉယူႇတင်းထုင်ႉယဝ်ႉ။ မိူၼ်ၼင်ႇၼႆ မိူဝ်ႈၼႂ်းဝၼ်းထီႉ 24 လိူၼ်ၸူႇလၢႆႇ ထိုင်ဝၼ်းထီႉ 27 ၼၼ်ႉ သိုၵ်းမၢၼ်ႈထႅမ်ႁႅင်းသိုၵ်း ထူဝ်းသိုၵ်းၶဝ်ႈၼႂ်းဝၢၼ်ႈၵျွၵ်ႉၺႅတ်ႉ လႄႈ ဝၢၼ်ႈသိၼ်သႃႇပျႃး တီႉၺွပ်းပေႃႉထုပ်ႉၵူၼ်းဝၢၼ်ႈ 20 ပၢႆ ၵမ်ႈၽွင်ႈပွႆႇပွၵ်ႈၶိုၼ်းႁိူၼ်းယူႇသေတႃႉ ၸိူဝ်းၺႃးတီႉၺွပ်းဝႆႉၵေႃႈ တိုၵ်ႉမီးထႅင်ႈယူႇတင်းၼမ်။ လွင်ႈၵူၼ်းမိူင်းယွႃႇငၢၼ်း ၵမ်းၵမ်းၺႃးတီႉၵုမ်းၶင်ယူႇၸိူင်ႉၼႆၼႆႉ ၶႂ်ႈၸုမ်းၸွႆႈထႅမ်ၽၢႆႇသုၼ်ႇလႆႈၵူၼ်းၶဝ် ၸုမ်းယိပ်းၵွင်ႈၵၢင်ႇၼႂ်းပိုၼ်ႉတီႈ ဢၼ်ဝႃႈႁဵတ်းတႃႇၵူၼ်းမိူင်းၼႆၸိူဝ်းၼၼ်ႉ ၸွႆႈထႅမ်ပၼ်ၽွင်ႈ။ ၼႂ်းၸႄႈဝဵင်းယွႃႇငၢၼ်းၼၼ်ႉ ၸုမ်းလုၵ်ႉၽိုၼ်ႉမီးလၢႆလၢႆၸုမ်း တူင်ႉၼိုင်ယူႇသဝ်းဝႆႉ မိူၼ်ၼင်ႇ တပ်ႉသိုၵ်းပူတ်းပွႆႇၵူၼ်းမိူင်းထၼု DPLA၊ တပ်ႉသိုၵ်းၵႅတ်ႇၶႄၸိူဝ်ႉၸၢတ်ႈထၼု DSNDA လႄႈ တပ်ႉၵွင် 1003 ၸုမ်း PDF ဢၼ်ယူႇတႂ်ႈ NUG ၸိူဝ်းၼႆႉ တူင်ႉၼိုင်ယူႇသဝ်းဝႆႉယူႇ။ ၼွၵ်ႈလိူဝ်သေၼၼ်ႉၵေႃႈ တေမီးတပ်ႉသိုၵ်းမၢၼ်ႈ ၸုမ်းပျူႇသေႃးထီးလႄႈ ပျီႇတူႉၸိတ်ႉ ၸိူဝ်းၼႆႉ တူင်ႉၼိုင်ၵႂႃႇမႃးဝႆႉၼႆၶႃႈဢေႃႈ။ ၼႂ်းၶၢဝ်းတၢင်းသိုၵ်းမၢၼ်ႈယိုတ်းမိူင်းမႃးၼႆႉ ပီႈၼွင်ႉၵူၼ်းဝၢၼ်ႈငႂ်ၼႆႉၵေႃႈ ထူပ်းပၼ်ႁႃ ဢၼ်သိုၵ်းမၢၼ်ႈပေႉၵိၼ်မႃးၼႆႉၵေႃႈ ဢမ်ႇဢေႇယဝ်ႉၼႆၶႃႈ။